ဢွၼ်တၢင်းသုတ်း ႁႂ်ႈပိုတ်ႇဢိၼ်ႇထႃႇၼႅတ်ႉၶႃႈ။ ပေႃးယဝ်ႉ မႃးတီႈ သႅတ်ႉထိင်ႇၶႃႈ။ တၢင်းၼိူဝ်သုတ်းၶႃႈ တဵၵ်းၶဝ်ႈၵႂႃႇတီႈ ဢၢႆႇၶလၢဝ်ႉၶႃႈ။ ႁဝ်းလူဝ်ႇလႆႈတွင်းမေးလ် လႄႈ ၽၢတ်ႉဝိူတ်ႉ ဢၢႆႇၶလၢဝ်ႉ ၶွင်ႁဝ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတဵၵ်းတီႈဝႃႈ ၾၢႆႇမၢႆႇၶႃႈ။ တူၺ်းတီႈ သျႄးမၢႆႇလူဝ်ႇၶေးသျိၼ်း ႁႂ်ႈပဵၼ်သီၶဵဝ်ၶႃႈ။ မႃးတဵၵ်းတီႈ ၾၢႆႇမၢႆႇၾူၼ်း ပေႃးပဵၼ် ဢၢႆႇၽႅတ်ႉၵေႃႈ ၾၢႆႇမၢႆႇဢၢႆႇၽႅတ်ႉ ၼႆၶႃႈၼေႃႈ။ တင်းသၢမ်ထႅဝ်ၼႆႉၶႃႈ တဵၵ်းႁႂ်ႈပဵၼ်သီၶဵဝ်တင်းမူတ်းၶႃႈ။ ပေႃးႁဝ်းတဵၵ်းယဝ်ႉယႃႇယဝ်ႉ ၸၢမ်းပိၵ်ႉၶိူင်ႈၶႃႈ။ ဢေႃႈၶႃႈ ပေႃးႁဝ်းပိၵ်ႉၶိူင်ႈၼႆ တီႈၼႆႈၼႆႉ တေလႆႈၶိုၼ်ႈပဵၼ်တူဝ်လိၵ်ႈၸိူင်ႉၼႆၶႃႈ ၸွင်ႇတေမႅၼ်ႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။